ဝၼ်းမိူဝ်ႈၼႆႉ ၶႂ်ႈမႃးလၢတ်ႈၼႄ ၵူၺ်းၵေႃႉၶဝ် တီႈဢၼ်ႁႅင်းၸႂ်တူၵ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၵူၺ်းၵေႃႉၶဝ် မၢင်ၵေႃႉၵေႃႈတေမီး ဢၼ်တီႈဝူၼ်ႉယဝ်ႉသေ ဢၼ်ၼႆႉၵေႃႈဢမ်ႇမီးမိူၼ်ပိူၼ်ႈ ဢၼ်ၼႆႉၵေႃႈဢမ်ႇႁူႉမိူၼ်ပိူၼ်ႈ တၢင်းႁဵတ်းတၢင်းသၢင်ႈၵေႃႈဢမ်ႇၶိုတ်းပိူၼ်ႈ ၵႃႈငိုၼ်းလိူၼ်ၵေႃႈဢမ်ႇလႆႈၼမ်တၼ်းပိူၼ်ႈ ၼႆၸိူဝ်းၼႆႉ တေဝူၼ်ႉသေ ၶီငဝ် ဝူၼ်ႉဝႃႈၸဝ်ႈၵဝ်ႇတူၵ်းတႅမ်ႇၼႆၶႃႈၼေႃႈ။ ဝူၼ်ႉဝႃႈၸဝ်ႈၵဝ်ႇႁဵတ်းဢမ်ႇပဵၼ်လႆႈ ဝူၼ်ႉဝႃႈၸဝ်ႈၵဝ်ႇဢမ်ႇၶိုတ်းပိူၼ်ႈလႆႈ လႆႈၸၢၵ်ႇၵႂႃႇၸိူဝ်းၼႆႉ ၶႃႈတေမႃးလၢတ်ႈၼႄ မၼ်းပဵၼ်သင် သင်ဝႃႈဢူၺ်းၵေႃႉၶဝ်ၵေႃႈလႆႈ ယူႇၼႂ်းတီႈၸုမ်းၶႃႈလၢတ်ႈမႃး ယႃႇပေႁႅင်းၸႂ်တူၵ်းၵႅမ်ႇၼေႃႈ။ ဢၼ်ႁဝ်းၶႃႈ ဢၼ်ပိူၼ်ႈသေ ပိူၼ်ႈၼႆႉၸႃႉၶႃႈ ၼႂ်းငိုၼ်းၵၢၼ်ၼႃႇ တၢင်းႁဵတ်းတၢင်းသၢင်ႈ တၢင်းလၢတ်ႈတၢင်းၸႃ ပိူၼ်ႈၵေႃႈမေႃၼႃႇ ၸႃႉၼႃႇ ၼႆၸိူဝ်းၼႆႉၶႃႈၼႃႇ။ ယႃႇပေၵႂႃႇဢဝ်ပိူၼ်ႈ ယႃႇပေၵႂႃႇတူၺ်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇသုင်သေႁဝ်း ယဝ်ႉမႃးတႅၵ်ႈၼိူဝ်တူဝ်ၸဝ်ႈၵဝ်ႇ ဝႃႈ ၸဝ်ႈၵဝ်ႇႁဵတ်းဢမ်ႇပဵၼ်လႆႈ ၸဝ်ႈၵဝ်ႇယၢမ်ႈၼႃႇ ၵတ်ႉၶႅၼ်ႇလႄႈ ၼႆႉမႃးတႅၵ်ႈၼိူဝ်ၵၼ်။ ပေႃးႁဵတ်းၸိူင်ႉၼၼ် ႁဝ်းၶႃႈ ႁႅင်းၸႂ်ႁဝ်းတေဢမ်ႇမီးၶႃႈ။ ဢၼ်ႁဝ်းၶႃႈ ၶႂ်ႈႁဵတ်းၶႂ်ႈသၢင်ႈၸိူဝ်းၼၼ်ႉၵေႃႈ တေမိူၼ်ၵူၼ်းဢွၼ်ႇဢွၼ်ႇၵႂႃႇသေ ဢမ်ႇမီးႁႅင်းလုၵ်ႉ ၸိုၼ်ႈလုၵ်ႉပႆၵႂႃႇၶႃႈၼေႃႈ။ ဢၼ်ၶႃႈၶႂ်ႈလၢတ်ႈၼႆႉတႄႉ ဢမ်ႇၸႂ်ႈဝႃႈ ဢမ်ႇတူၺ်းပိူၼ်ႈၶိုၼ်ႈယႂ်ႇ မၢၵ်ႈမီးလီပဵၼ်သေႁဝ်းၶႃႈၼႃႇ တူၺ်းၶႃႈဢေႃႈ။ ၵူၺ်းၵႃႈ ႁႂ်ႈမေႃတူၺ်းၶႃႈ တူၺ်းပိူၼ်ႈ ဢၼ်ပိူၼ်ႈမီးၵတ်ႉ ပိူၼ်ႈၶႅၼ်ႇ ပိူၼ်ႈၵတ်ႉပိူၼ်ႈၶႅၼ်ႇ ပိူၼ်ႈလႅၼ်ႇၽႂ်းၽၢႆသေႁဝ်း ပိူၼ်ႈမၢၵ်ႈပိူၼ်ႈမီး ပိူၼ်ႈလႆႈငိုၼ်းလိူၼ်ၸိူင်ႉႁိုဝ် လႆႈငိုၼ်းလိူၼ်ၼမ်သေႁဝ်း ၵူၺ်းၵႃႈ ပိူၼ်ႈႁဵတ်းႁိုဝ်သေလႆႈ မိူဝ်ႈပိူၼ်ႈတေၸႃႉမႂ်ႇမႂ်ႇ တေၸႃႉယၢင်ႈၼိုင်ႈတႄႉၵေႃႈ မိူၼ်ၵၼ်မူတ်းၶႃႈ။ ၵူၼ်းႁဝ်းၶႃႈ ဢမ်ႇမီးၽႂ်ၶႃႈ ဢၼ်တီႈလႆႈမႃးၸွမ်းတၢင်းႁူႉတၢင်းႁၼ် ဢၼ်တီႈၵိူတ်ႇမႃးတၢင်းႁူႉတၢင်းႁၼ် ဢၼ်ၵိူတ်ႇမႃးလူၺ်ႈငိုၼ်းၶမ်းၶႃႈၼေႃႈ။ လႄႈၵေႃႈ ႁဵတ်းဢဝ် သၢင်ႈဢဝ်ၶႃႈၼေႃႈ။ ၸႂ်ႉၶၢဝ်းယၢမ်းသေ ႁဵတ်းဢဝ်သၢင်ႈဢဝ်လၢႆ သၢင်ႈၵႂႃႇၸိူဝ်းၼႆႉၶႃႈၼႃႇ။ ဢၼ်ပိူၼ်ႈလႆႈငိုၼ်းၵႃႈၶၼ်ယႂ်ႇ ငိုၼ်းလိူၼ်ၵႃႈၶၼ်သုင် ငိုၼ်းလိူၼ်သုင် ၸိူဝ်းၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ယူႇလၢႆလၢႆလႄႈ ၶဝ်ႁႂ်ႈမႃးသုင်ၶႃႈ။ တင်ႈတႄႇၸဵမ်မိူဝ်ႈလႂ် ၶဝ်ႁဵတ်းတႄႇၵႃႈႁဵတ်းသၢင်ႈမႃး ႁဝ်းဢမ်ႇႁၼ်ၸွမ်းၶႃႈ။ ႁဝ်းမႃးႁၼ်လႆႈမွၵ်ႈ ၶဝ်မၢၵ်ႈမီးလီပဵၼ်ၵၼ်ၼၼ်ႉၵူၺ်းၶႃႈ။ ၼႆႉဢၼ်လီဢဝ်မႃးတႅၵ်ႈၼိူင်းသေႁဝ်း ႁဵတ်းႁႂ်ႈႁႅင်းၸႂ်ႁဝ်းတူၵ်းၶႃႈ။ ဝႃႈ ဢေႃႈ ပိူၼ်ႈပဵၼ်လႆႈ ၵဝ်ၶႃႈ ႁဝ်းၶႃႈ ၵေႃႈတိုၼ်းပဵၼ်လႆႈၼႆၶႃႈၼေႃႈ ဝၼ်းၼိုင်ႈ။ ပေႃးဝႃႈ ယင်းမီးတႃဝၼ်းမႂ်ႇမႂ်ႇ သွင်ႇပိူင်းမႃးပၼ်ဝၼ်း တႃဝၼ်းမိူဝ်ႈၽုၵ်ႈယူႇၼႆ ယိုၼ်ယၼ်ဝႃႈ ၸဝ်ႈၵဝ်ႇတေႁဵတ်းပဵၼ်လႆႈယူႇ ၸိူင်ႉၼင်ႇဢၼ်ပိူၼ်ႈပဵၼ်လႆႈၼႆၶႃႈၼေႃႈ။ လူဝ်ႇလႆႈတႅပ်းတတ်းၸႂ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၽၢၵ်ႇထိုင်တွၼ်ႈတႃႇဢူၺ်းၵေႃႉၶဝ် တီႈၵေႃႉလႂ် ဝူၼ်ႉငဝ်သေ ၶီၸႂ်ၸွမ်းၸၢတ်ႈပၢၼ်ၸဝ်ႈၵဝ်ႇၶႃႈၼေႃႈ။ ယႃႇပေၸႂ်တူၵ်းၶႃႈ၊ ယႃႇပေႁႅင်းၸႂ်တူၵ်းမႃးၶႃႈ။ ၸိူင်ႉလၢတ်ႈဝႃႈၶႃႈၼႃႇ၊ ၸိူင်ႉၶႃႈဝႃႈၵႂႃႇမိူဝ်ႈၵႆႈၶႃႈ။ ပေႃးဝႃႈ တႃႇမိူဝ်ႈၽုၵ်ႈယင်းတိုၵ်ႉမီးယူႇ ပေႃးဝႃႈၼႆၸိုင် ၸဝ်ႈၵဝ်ႇ ယႃႇပေၸႂ်တူၵ်းၶႃႈ။ သိုပ်ႇၶတ်းၸႂ်ၶႃႈ၊ သိုပ်ႇၶတ်းၸႂ် ၼင်ႇတီႈယိူင်းဢၢၼ်းၸဝ်ႈၵဝ်ႇၶႂ်ႈပဵၼ်ၶႃႈၼေႃႈ။ ဢေႃႈၶႃႈ။